2 ၵေႃးရိၼ်ႇထု ဢၶၢၼ်းလူင် 12 ၶႃႈ။ ဢၶၢၼ်းဢွၼ်ႇမၼ်း 9၊ 8 တေႃႇထိုင် 10 ၶႃႈဢေႃႈ။ ၶႃႈတေၽတ်း 8 တေႃႇထိုင် 9 ဢွၼ်တၢင်းၶႃႈ။ ပီႈၼွင်ႉၶႃႈ ဢွၼ်ၵၼ်ၽတ်းၸွမ်းၵၼ်ၶႃႈ။ 7 ၶႃႈဢေႃႈ ၵၼ်ႇတေႃးၶႃႈ။ 7 တေႃႇထိုင် 9 ႁဝ်းတေၽတ်းဢွၼ်တၢင်း ယဝ်ႉၵေႃႈ 10 တေၽတ်းၵမ်းလင်ၶႃႈ။ ဢွၼ်ၵၼ်ၽတ်းတူၺ်းၶႃႈ။ ၼင်ႇႁိုဝ်ၵဝ်ၶႃႈတၵ်းဢမ်ႇမီးၸႂ်ၽႅၼ်သုင် ၵွပ်ႈပိူဝ်ႈပျႃႇတိၵ်ႈဢၼ်ယႂ်ႇၼႃႇၼမ်ၼႃႇၼၼ်ႉၸိုင် ၽြႃးပဵၼ်ၸဝ်ႈႁႂ်ႈၵဝ်ၶႃႈလႆႈၶၢမ်ႇၸဵပ်း မိူၼ်ၼင်ႇၼၢမ်သဵပ်ႇၼိူဝ်ႉ ဢိၵ်ႇတင်းမိူၼ်ၼင်ႇတပႄးၸႃႇတၢၼ်ႇ ဢဝ်တႃမိုဝ်းထုပ်ႉၵဝ်ၶႃႈ ၼင်ႇႁိုဝ်ၵဝ်တၵ်းဢမ်ႇမီးႁူဝ်ၸႂ်ၽႅၼ်သုင်ၼၼ်ႉဢေႃႈ။ ၼင်ႇၼၼ် ၼင်ႇႁိုဝ်ၼၢမ်ၼၼ်ႉတၵ်းလုတ်ႇၵႂႃႇသေၵဝ်ၶႃႈၵႂႃႇၼၼ်ႉ ၵဝ်ၶႃႈသူးတွင်းတီႈၽြႃးသၢမ်ပွၵ်ႈယဝ်ႉဢေႃႈ။ မၼ်းၸဝ်ႈၶိုၼ်းလၢတ်ႈတီႈၵဝ်လႄႈဝႃႈ၊ မုၼ်ၵျေးၸူးၵဝ်ၶႃႈ ပေႃးၵုမ်ႇပုၼ်ႈမႂ်းဢေႃႈ။ လွင်ႈမၼ်းၸမ်ႉ မိူဝ်ႈဢၼ်မႂ်းႁႅင်းဢူၼ်ႈၼၼ်ႉ တၼ်းၶူဝ်းၵဝ်ႁႅင်းယႂ်ႇၼႃႇဢေႃႈ ဢၼ်ဝႃႈၼင်ႇၼႆဢေႃႈ။ ပိူဝ်ႈၼႆလႄႈ ၵဝ်ၶႃႈၸူမ်းသိူဝ်း ၼႂ်းလွင်ႈတၢင်းဢၼ်တၵ်းလႆႈဢုပ်ႇဝၢဝ်း လူၺ်ႈလွင်ႈတၢင်းဢၼ်ၵဝ်ၶႃႈႁႅင်းလဵၵ်ႉႁႅင်းၵႄႇၼၼ်ႉ ၼင်ႇႁိုဝ်တၼ်းၶူဝ်းၸဝ်ႈၶရိၸ်ႈ တၵ်းႁူမ်ႇၵႃႈၼိူဝ်ၵဝ်ၶႃႈဢေႃႈ။ ဢႃႇမဵၼ်ႇ။ ၶႃႈ သူးတွင်းၵၼ်ၶႃႈ။ ႁႂ်ႈဝိၺိၺ်ႇမူၼ်းၸၢင်ႇၽြႃးပဵၼ်ၸဝ်ႈ ယွၼ်းဢုပ်ႉပိူင်ႇၼႂ်းႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းၶႃႈ။ တၢင်းၵျေးၸူးၽြႃးပဵၼ်ၸဝ်ႈ ႁႂ်ႈဝိၺိၺ်ႇၽြႃးပဵၼ်ၸဝ်ႈ သွၼ်းလေႃႇလေႃႇလူင်းမႃး တီႈၼိူဝ်ႁဝ်းၶႃႈ တင်းသဵင်ႈတင်းမူတ်းသေၵမ်းၶႃႈ။ ဢိင်ပိုင်ႈၼႃႇမမျၢတ်ႈၸဝ်ႈယေႇသု သူလဵဝ်ပႃးလဵဝ် သူးတွင်းတီႈၶႃႈဢေႃႈ။ ဢႃႇမဵၼ်ႇ။ ၽြႃးပဵၼ်ၸဝ်ႈ ၵူၼ်းႁပ်ႉၸႂ်ႉၽြႃးပဵၼ်ၸဝ်ႈၵေႃႉၼိုင်ႈ တီႈဝႃႈသြႃႇပေႃးလု မၼ်းလၢတ်ႈဝႆႉၸိူင်ႉၼႆၶႃႈဢေႃႈ။ မၼ်းမီးတၢင်းပဵၼ်မဵဝ်းၼိုင်ႈ တီႈႁဵတ်းႁႂ်ႈမၼ်းၸဵပ်းယူႇတႃႇသေႇၶႃႈ။ မၼ်းသူးတွင်းတီႈၽြႃးပဵၼ်ၸဝ်ႈသၢမ်ပွၵ်ႈ ၵူၺ်းၵႃႈဝႃႈ မၼ်းဢမ်ႇလႆႈႁၢႆယေႃးၵႃႇၼၼ်ႉၶႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈၵေႃႈလၢတ်ႈဝႃႈ ပဵၵ်ႉသမ်ႉဝႃႈ ယေႃးၵႃႇမႂ်းဢမ်ႇႁၢႆ ၵေႃႈၵျေးၸူးၵဝ်ၼႆႉ ပေႃးၵုမ်ႇပေႃးလုမ်ႇပုၼ်ႈမႂ်းယူႇၼႆ ၽြႃးပဵၼ်ၸဝ်ႈလၢတ်ႈမၼ်းၶိုၼ်းၸိူင်ႉၼႆၼႆၶႃႈဢေႃႈ။ ႁဵတ်းသင်လႄႈ ၽြႃးပဵၼ်ၸဝ်ႈဝႆႉတၢင်းၸဵပ်းမဵဝ်းၼၼ်ႉ တီႈမၼ်းၼႆၸိုင် ပုၼ်ႈတႃႇတူဝ်မၼ်း တေဢမ်ႇလႆႈၽႅၼ်သုင်လႄႈ တေလႆႈဢႃးၵူဝ်းဢိင်ပိုင်ႈၽြႃးပဵၼ်ၸဝ်ႈၼႆၶႃႈ။ တေလႆႈဢႃးၵူဝ်းဢိင်ပိုင်ႈၽြႃးပဵၼ်ၸဝ်ႈ။ ၵွပ်ႈၼႆ သြႃႇပေႃးလုၵေႃႈ ပဵၵ်ႉသမ်ႉဝႃႈ ယေႃးၵႃႇတီႈမၼ်းၸဵပ်း ဢမ်ႇလႆႈႁၢႆၵႂႃႇၵေႃႈ မၼ်းပေႃးၵုမ်ႇၼႂ်းၽြႃးပဵၼ်ၸဝ်ႈ။ မိူဝ်ႈၸဵပ်းမိူဝ်ႈလႂ် သူးတွင်းႁေ ႁၢႆၵႂႃႇႁေ၊ မိူဝ်ႈပဵၼ်မိူဝ်ႈလႂ် သူးတွင်းႁေ ႁၢႆၵႂႃႇႁေ၊ မၼ်းဢမ်ႇႁၢႆၶၢတ်ႇ။ ပုၼ်ႈတႃႇယင်ၶႃႈ၊ ပုၼ်ႈတႃႇဢႃးၵူဝ်းဢိင်ပိုင်ႈၽြႃးပဵၼ်ၸဝ်ႈတႃႇသေႇၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ၵွပ်ႈပိူဝ်ႈယင် သြႃႇပေႃးလုၼႆႉ မၼ်းပဵၼ်ၵေႃႉတီႈပျႃးတၢၼ်းၶူဝ်းၼမ်ၼႃႇၶႃႈၼေႃႈ။ သူးတွင်းႁႂ်ႈၵူၼ်းတၢႆၶိုၼ်းပဵၼ်ၶိုၼ်းၶႃႈၼႃႇ။ ယဝ်ႉၵေႃႈ သူးတွင်းပုၼ်ႈတႃႇၵူၼ်းတီႈ တိၼ်မိုဝ်းဢမ်ႇလီၵေႃႈ ႁဵတ်းႁႂ်ႈလီမႃးၶိုၼ်းလႆႈ။ တၼ်းၶူဝ်းၽြႃးပဵၼ်ၸဝ်ႈၼႆႉ ၶဝ်ပျႃးႁႅင်းၼႃႇၶႃႈ။ ၶၼၢတ်ႈ ၵူၼ်းတႃမွတ်ႇၸိူဝ်းၼႆႉၵေႃႈ ၶဝ်ယႃပၼ်လႆႈ ပဵၼ်ၵူၼ်းယူဝ်းယူဝ်းဢိတ်းၶႃႈ။ ၵူၼ်းဢၼ်တူၵ်းႁိူၼ်းသၢမ်ၸၼ်ႉတၢႆယဝ်ႉၵေႃႈ ယင်းၵႂႃႇသူးတွင်းပၼ်ႁႂ်ႈႁၢႆ။ မၼ်းပဵၼ်ၵေႃႉၼႆႉၶႃႈ။ ၵူၺ်းၵႃႈဝႃႈ တွၼ်ႈတႃႇမၼ်းၼၼ်ႉ ပဵၼ်သင် ၽြႃးပဵၼ်ၸဝ်ႈဢမ်ႇပၼ်ႁၢႆ။ ၵွပ်ႈပိူဝ်ႈသင် ၵူဝ်မႃႇၼၽႅၼ်သုင်ၶႃႈ ၸွင်ႇၸႂ်ႈၼႆ။ ၵဝ်ၼႆႉၵတ်ႉၼႃႇ ၵဝ်ၼႆႉၶႅမ်ႉၼႃႇ ၵဝ်ၼႆႉမီးတၼ်းၶူဝ်းၼႃႇၼႆ ၵူဝ်မီးၸႂ်မဵဝ်းၼႆႉမႃးၼၼ်ႉ ၽြႃးပဵၼ်ၸဝ်ႈပၼ်ယေႃးၵႃႇလဵၵ်ႉလဵၵ်ႉဝႆႉ ပုၼ်ႈတႃႇတေလႆႈၶုၵ်းၸႂ်လႆႈၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈၼႆ သြႃႇပေႃးလုၵေႃႈ မၼ်းပေႃးၸႂ် ပဵၵ်ႉသမ်ႉဝႃႈ မၼ်းဢမ်ႇလႆႈႁၢႆ ယေႃးၵႃႇၼၼ်ႉ မၼ်းဢမ်ႇလႆႈႁၢႆၵႂႃႇၵေႃႈ ၽူႈႁပ်ႉၸႂ်ႉပႃးၵေႃႉၼၼ်ႉၶႃႈၼႃႇ ပဵၵ်ႉသမ်ႉဝႃႈ ယေႃးၵႃႇမၼ်းဢမ်ႇလႆႈႁၢႆၵႂႃႇၵေႃႈ မၼ်းပဵင်းပေႃးၸႂ်ယူႇလႄႈ မၼ်းၵူဝ်းၵွႆႇၽြႃးပဵၼ်ၸဝ်ႈတႃႇသေႇ။ ၵွပ်ႈပိူဝ်ႈသင်ၶႃႈ ၽြႃးပဵၼ်ၸဝ်ႈလၢတ်ႈဝႃႈ တၢင်းၸဵပ်းမႂ်းၼႆႉ ၵုင်ႇၵျေးၸူးၵဝ် ၽေႉပၼ်တႃႇသေႇယူႇၼႆၶႃႈဢေႃႈ။ တၢင်းၸဵပ်းမႂ်းၼႆႉ ၽြႃးပဵၼ်ၸဝ်ႈယႃပၼ်တႃႇသေႇယူႇၼႆ ပၼ်ႁႅင်းတီႈသြႃႇၵေႃႉၼၼ်ႉၶႃႈဢေႃႈ။ ၵွပ်ႈၼႆ ၶႃႈၶႂ်ႈလၢတ်ႈပၼ်ယၢင်ႇၼႆၸိုင် ဝၼ်းမိူဝ်ႈၼႆႉ ၵူႈၵေႃႉတီႈဢၼ်ယူႇတီႈၼႆႈၼႆႉ ပဵၼ်ယၢင်ႇၶႃႈလႃႇ။ ၵေႃႈ မၢင်ၵမ်းႁဝ်းၶႃႈလႆႈထူပ်းၽူပ်း တၢင်းဢၼ်တီႈပဵၼ်ၼေႃႈ တၢင်းပဵၼ် ႁိုဝ်ဝႃႈ တၢင်းဢၼ်တီႈဢမ်ႇလီဢမ်ႇငၢမ်း ၵူႈၸိူဝ်ႉၵူႈပိူင်ၶႃႈ။ မၢင်ၵမ်းႁဝ်းလႆႈၸႂ်လဵၵ်ႉ ၵွပ်ႈပိူဝ်ႈတႆးၵေႃႉႁဝ်းၼေႃႈ ႁဝ်းၺႃးၸၢမ်းတူၺ်း တီႈတႆးၵေႃႉလၢတ်ႈဢမ်ႇလီဢမ်ႇငၢမ်းၸိူဝ်းၼၼ်ႉၶႃႈ။ မၢင်ၵမ်းၵေႃႈ ပိူၼ်ႈဝႃႈႁဝ်း ပိူၼ်ႈသႄႉႁဝ်း တင်းသဵင်ႈတင်းမူတ်း ပီႈၼွင်ႉၶႃႈ။ ၽြႃးပဵၼ်ၸဝ်ႈဝႃႈ ၵုင်ႇၵျေးၸူးၽြႃးပဵၼ်ၸဝ်ႈ မၼ်းလူၼ်ႉလိူဝ်ပုၼ်ႈတႃႇပီႈၼွင်ႉႁဝ်းၶႃႈဝႆႉတႃႇသေႇၶႃႈဢေႃႈ။ ၵူၼ်းႁဝ်းၼႆႉ မိူဝ်ႈၵႆႈၶႃႈလၢတ်ႈၵႂႃႇၶႃႈၼေႃႈ ၵူၼ်းၽၢၼ်ၵေႃႈပဵၼ်ၼင်ႇၶႃႈ လူဝ်ႇၽြႃးပဵၼ်ၸဝ်ႈ ၵွပ်ႈပိူဝ်ႈသင် ႁဝ်းမီးတၢင်းတိုၵ်ႉ။ ၵူၼ်းရူၺ်းၵေႃႈ လူဝ်ႇတၢင်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈသင် မၼ်းမီးမေႃတၢင်းတိုၵ်ႉ မၼ်းၵေႃႈမေႃတိုၵ်ႉတၢင်းဢေႃႈ။ ၵွပ်ႈပိူဝ်ႈၼႆလႄႈ ၵူႈၵေႃႉၼႆႉ လူဝ်ႇၽြႃးပဵၼ်ၸဝ်ႈ။ မိူၼ်သြႃႇပေႃးလုၵေႃႈ ပဵၼ်သင် ပျႃႉတၢၼ်းၶူဝ်းလႆႈ ယႃၵူၼ်းတၢႆလႆႈ ၵူႈမဵဝ်းမဵဝ်း မၼ်းႁဵတ်းလႆႈ။ ၵူၺ်းၵႃႈဝႃႈ မၼ်းၵေႃႈယင်းလူဝ်ႇၽြႃးပဵၼ်ၸဝ်ႈယူႇၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ဢမ်ႇမီးၽႂ်တီႈၶၢတ်ႇၽြႃးပဵၼ်ၸဝ်ႈ ၼႂ်းမိူင်းလေႃးၵႃႉ ဢမ်ႇယူႇလႆႈၶႃႈ ပီႈၼွင်ႉၶႃႈ။ ၵွပ်ႈၼႆ ၽြႃးပဵၼ်ၸဝ်ႈႁဝ်းၶႃႈၼႆႉ ပဵၼ်ၵေႃႉတီႈၵမ်ႉၸွႆႈပၼ် ၵူႈၸိူဝ်ႉၵူႈပိူင် ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ။ ၽြႃးပဵၼ်ၸဝ်ႈၼႆႉ ပဵၼ်ၵေႃႉတီႈမႃးၸႃႉၸွႆႈထႅမ်ပၼ်ႁဝ်းၶႃႈ ၸူဝ်ႈတႃႇဢသၢၵ်ႈႁဝ်းၶႃႈဢေႃႈ။ ယွၼ်းတူၺ်းၽၢပ်ႈထႅင်ႈဢၼ်ၼိုင်ႈၶႃႈ ဢေႃႈၶႃႈ။ ဢၼ်ၼႆႉပဵၼ်တၼ်ႇယေႇလၶႃႈ ပီႈၼွင်ႉၶႃႈ။ တၼ်ႇယေႇလၵေႃႈ ပဵၼ်ၵေႃႉတီႈၽူႈႁပ်ႉၸႂ်ႉၽြႃးပဵၼ်ၸဝ်ႈ ယဝ်ႉၵေႃႈ မၼ်းပဵၼ်ၵႂႃႇတူၵ်းမိူင်းပိူၼ်ႈ မိူၼ်တင်းပိူၼ်ႈယွပ်း ၵွပ်ႈပိူဝ်ႈဝႃႈ မိူင်းၶဝ်ၵၢၼ်ႉသိုၵ်းၶႃႈၼေႃႈ၊ မိူၼ်ပီႈၼွင်ႉတႆးၵၢၼ်ႉသိုၵ်းမၢၼ်ႈၼၼ်ႉၶႃႈ။ ယဝ်ႉၵေႃႈ ၶဝ်ၵေႃႈယွပ်းဢဝ် ၵူၼ်းတီႈပဵၼ်ၵူၼ်းဢိသရေးၼေႃႈ၊ ၼႂ်းၼၼ်ႉ မီးၽႂ်ၼႆ ၸင်ႇမီးတၼ်ႇယေႇလလႄႈ တႆးၵေႃႉသၢမ်ၵေႃႉၶႃႈ။ မိူဝ်ႈၶဝ်ၵႂႃႇယူႇတီႈပုၼ်ႉ ၵွပ်ႈပိူဝ်ႈၶဝ်ႁၵ်ႉၽြႃးပဵၼ်ၸဝ်ႈ၊ ပိၵ်ႉသမ်ႉဝႃႈၶဝ်ပဵၼ်ၶႃႈ၊ ပိၵ်ႉသမ်ႉဝႃႈၶဝ်ပဵၼ်ၵူၼ်းတၢင်ႇၸၢတ်ႈ ၵူၼ်းတၢင်ႇၸိူဝ်ႉတၢင်ႇၸၢတ်ႈ၊ ၵူၺ်းၵႃႈဝႃႈ မိူဝ်ႈၶဝ်ၵႂႃႇယူႇၵႃႈပုၼ်ႉ ၽြႃးပဵၼ်ၸဝ်ႈၵေႃႈယူႇၸွမ်းၶဝ်၊ ၶဝ်ၵေႃႈလႆႈဢယႃႇသုင်ၼႂ်းဝၢၼ်ႈၼႂ်းမိူင်းၼၼ်ႉၶႃႈဢေႃႈ။ ၶဝ်လႆႈထိုင်ပဵၼ်ၼၢႆးယုၵ်ႉၶႃႈဢေႃႈ၊ ၼၢႆးယုၵ်ႉၽၢႆႇၵူႈမဵဝ်းမဵဝ်းၶႃႈၼေႃႈ၊ ၶဝ်လႆႈပဵၼ်ထိုင်မွၵ်ႈၵႃႈၼၼ်ႉၶႃႈ။ ယၢမ်းၼၼ်ႉ မီးပွၵ်ႈၼိုင်ႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း တႃႇရီႇယတ်ႉ မၼ်းပူင်ဢမိင်ႉဝႃႈ ၼႂ်းမိူင်းလေႃးၵႃႉ တီႈမၼ်းဢုပ်ႉပိူင်ႇၼၼ်ႉၶႃႈ၊ ၼႂ်းသိုင်ႇၸိုင်ႈဝၢၼ်ႈမိူင်း တီႈမၼ်းဢုပ်ႉပိူင်ႇၼၼ်ႉ ၵူႈၵေႃႉလူဝ်ႇလႆႈဝႆႈတႄႇၽြႃးပဵၼ်ၸဝ်ႈ တီႈတူဝ်မၼ်းၼၼ်ႉၼႃႇ၊ တူဝ်မၼ်းပဵၼ်ၽြႃး၊ ယဝ်ႉၵေႃႈ ႁႂ်ႈၵူၼ်းၵေႃႈဝႆႈမၼ်း၊ ယဝ်ႉၵေႃႈ ႁဵတ်းႁုၼ်ႇႁၢင်ႈသၢင်းတူႉ ယႂ်ႇယႂ်ႇဝႆႉ ႁႂ်ႈၵူႈၵေႃႉၵူမ်ႈႁူဝ်ပၼ်၊ ယဝ်ႉၵေႃႈ ၼႂ်း 30 ဝၼ်းၼၼ်ႉ တေဢမ်ႇလႆႈဝႆႈတၢင်ႇမဵဝ်း၊ ယဝ်ႉၵေႃႈ တေလႆႈဝႆႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းပႃးၼႆၼႆၶႃႈ။ ယဝ်ႉၵေႃႈ တၼ်ႇယေႇလၵေႃႈ ဢမ်ႇႁဵတ်းၶႃႈဢေႃႈ။ ယဝ်ႉၵေႃႈ တၼ်ႇယေႇလၵေႃႈ ယင်းသူးတွင်းတီႈၶွင်ၽြႃးပဵၼ်ၸဝ်ႈမၼ်းယူႇၵူၺ်း၊ ဝၼ်းၼိုင်ႈသၢမ်ပွၵ်ႈၶႃႈ၊ သူးတွင်းဝၼ်းၼိုင်ႈသၢမ်ပွၵ်ႈ တီႈၽြႃးပဵၼ်ၸဝ်ႈ။ ပိူၼ်ႈဝႃႈ ပေႃးၽႂ်သူးတွင်း ပိူၼ်ႈတေပွႆႇၼႂ်းႁူးထမ်ႈသၢင်ႇသီႈၼႆၶႃႈၼႃႇ။ တၼ်ႇယေႇလၵေႃႈ ဢမ်ႇထွမ်ႇဢဝ်ၵႂၢမ်းၵူၼ်းၶႃႈ၊ မၼ်းၸဝ်ႈထွမ်ႇဢဝ်ၵႂၢမ်းၽြႃးပဵၼ်ၸဝ်ႈသေလႄႈ ဢၼ်သူးတွင်းၼႆႉ ႁဝ်းသူးတွင်းၽြႃးဢၼ်သုင်သုတ်း။ ဢၼ်တီႈႁဝ်းၵႂႃႇဝႆႈၼႆႉ မၼ်းၸဝ်ႈမုၼ်ယႂ်ႇၶုၼ်ႁေႃၶမ်း မၼ်းဢမ်ႇၸႂ်ႈပဵၼ်ၽြႃး။ မၼ်းဝႃႈ ႁဝ်းတေဢမ်ႇဝႆႈၸဝ်ႈမုၼ်ယႂ်ႇၶုၼ်ႁေႃၶမ်းၼႆႉ၊ ႁဝ်းတေဝႆႈၽြႃးၵေႃႈႁဝ်းၶႃႈၵူၺ်းၼႆ။ ထိုင်ယၢမ်းၼၼ်ႉ ပိူၼ်ႈၵေႃႈပဵၼ်ယၢင်ႇၶႃႈလႃႇ၊ ဢဝ်မၼ်းၵႂႃႇပွႆႇတူၵ်းၼႂ်းသၢင်ႇသီႈၶႃႈ။ ပဵၼ်ၼႃႇ သၢင်ႇသီႈၵေႃႈ ဢမ်ႇၶူပ်းမၼ်းလႆႈ။ ၵွပ်ႈပိူဝ်ႈသင်ၶႃႈ၊ တမၢၼ်ႇၵၢင်ႁၢဝ်ၽြႃးပဵၼ်ၸဝ်ႈ ပိၵ်ႉပၢၵ်ႇသူပ်းသၢင်ႇသီႈၸိူဝ်းၼၼ်ႉဝႆႉၶႃႈ။ ၶႃႈၶႂ်ႈဝႃႈယၢင်ႇၼႆၸိုင် ၵူၼ်းႁဝ်းၼႆႉၶႃႈ မၼ်းတေမီးပၼ်ႁႃ မိူဝ်ႈႁဝ်းၶႃႈ မိူဝ်ႈႁဝ်းႁဵတ်းၵၢၼ်ၵေႃႈယဝ်ႉ၊ မိူဝ်ႈႁဝ်းယူႇၸွမ်းတႆးၵေႃႉၵေႃႈယဝ်ႉ၊ မိူဝ်ႈႁဝ်းႁဵတ်းၵၢၼ်ၵေႃႇသၢင်ႈၵေႃႈယဝ်ႉ၊ မိူဝ်ႈႁဝ်းႁဵတ်းမႄႈဝၢၼ်ႈၵေႃႈယဝ်ႉ၊ မိူဝ်ႈႁဝ်းမီးၽူဝ်မီးမေးၵေႃႈယဝ်ႉ၊ မိူဝ်ႈႁဝ်းမီးလုၵ်ႈၵေႃႈယဝ်ႉ၊ မၼ်းတေမီးပၼ်ႁႃမိူၼ်တၼ်ႇယေႇလၶႃႈ ၸွင်ႇၸႂ်ႈၼႆ။ မိူၼ်တင်းၼႆႉ ဢယႃႇသုင်ၼႃႇ ပဵၼ်ၼၢႆးယုၵ်ႉ ၸွင်ႇၸႂ်ႈၼႆ၊ ၼၢႆးယုၵ်ႉၽၢႆႇလႂ်တႄႉ ဢမ်ႇႁူႉၶႃႈၼႃႇ ပဵၼ်ၼၢႆးယုၵ်ႉဢေႃႈ။ ၶဝ်ပဵၼ်ၼၢႆးယုၵ်ႉ ယဝ်ႉၵေႃႈ မိူဝ်ႈပဵၼ်ၼၢႆးယုၵ်ႉ ၶဝ်ၵေႃႈၵူဝ်ၵႂႃႇဝႆႈသင်၊ ထိုင်ဝၼ်းၼိုင်ႈ မီးပၼ်ႁႃ ပဵၼ်သင်ၶႃႈလႃႇ၊ လႆႈယူႇၼႂ်းႁူးထမ်ႈသၢင်ႇသီႈ၊ ၵွပ်ႈပိူဝ်ႈပိူၼ်ႈႁဵတ်းဢမ်ႇၼႃႇလူဝ်ႇတီႈၶဝ် ယူႇၼႂ်းႁူးထမ်ႈသၢင်ႇသီႈ။ ၵူၺ်းၵႃႈဝႃႈ ၶဝ်ၵေႃႈယင်းဢႃးၵူဝ်းၽြႃးပဵၼ်ၸဝ်ႈယူႇ၊ ၽြႃးပဵၼ်ၸဝ်ႈၵေႃႈလုမ်းလႃးၶဝ်ယူႇ။ ၵွပ်ႈၼႆ ၶဝ်ၶႂ်ႈလၢတ်ႈယၢင်ႇၼႆၸိုင် မိူဝ်ႈႁဝ်းယူႇၼႂ်းမိူင်းၵူၼ်းၼႆႉ မၢင်ၵမ်းႁဝ်းတေသုင်ၼႃႇၶႃႈ ၸွင်ႇၸႂ်ႈၼႆ၊ ငိုၼ်းႁဝ်းတေသုင် ၵၢၼ်ငၢၼ်းႁဝ်းတေသုင် တင်းၵူႈမဵဝ်းမဵဝ်း မၼ်းတေလီယူႇ။ ၵူၺ်းၵႃႈ ဝၼ်းၼိုင်ႈတေလူင်းၵႂႃႇ ၸွင်ႇၸႂ်ႈၶႃႈ။ ဝၼ်းၼိုင်ႈ ဢၼ်ထၢင်ႇထိုင်ၶႃႈၼေႃႈ မၼ်းမီးၵူၼ်းႁဝ်းၼႆႉ မီးၶိုၼ်ႈမီးလူင်း ၸွင်ႇၸႂ်ႈၼႆ။ မိူဝ်ႈမၼ်းလူင်းၼၼ်ႉၵေႃႈ ပဵၼ်ၼင်ႇၶႃႈလႃႇ၊ ၶဝ်ၵေႃႈယင်းၵူဝ်းၵႂၢႆႇၽြႃးပဵၼ်ၸဝ်ႈယူႇ။ တၼ်ႇယေႇလ မိူဝ်ႈယူႇတီႈသုင်သုင်ၵေႃႈ ၶဝ်ယင်းၵူဝ်းၵႂၢႆႇၽြႃးပဵၼ်ၸဝ်ႈ၊ မိူဝ်ႈယူႇတီႈဢၼ်ႁူးထမ်ႈသၢင်ႇသီႈ ၶဝ်ၵေႃႈယင်းၵူဝ်းၵႂၢႆႇၽြႃးပဵၼ်ၸဝ်ႈယူႇ။ ၵွပ်ႈပိူဝ်ႈသင်၊ ၶဝ်ယုမ်ႇမၢတ်ႈဝႃႈ ၽြႃးပဵၼ်ၸဝ်ႈပႃးၼႆႉ မၼ်းတိုၼ်းၸွႆႈႁဝ်းၶႃႈ၊ ၽြႃးပဵၼ်ၸဝ်ႈပႃးၼႆႉ မၼ်းတိုၼ်းဢမ်ႇပွႆႇပႅတ်ႈႁဝ်းၶႃႈ၊ ၽြႃးပဵၼ်ၸဝ်ႈပႃးၼႆႉ မၼ်းတိုၼ်းလုမ်းလႃးႁဝ်းၶႃႈယူႇၼႆ ၶဝ်ယုမ်ႇမၢတ်ႈၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆ ၼႂ်းဢၵျူဝ်းတႃႇဢသၢၵ်ႈႁဝ်းၶႃႈ မိူဝ်ႈႁဝ်းၶႃႈၺႃးပၼ်ႁႃ မိူဝ်ႈႁဝ်းၶႃႈၺႃးယၢင်ႇၵေႃႈယဝ်ႉၶႃႈ ႁဝ်းမႃးတွင်ႉသေၸႂ်ၶႃႈ ပီႈၼွင်ႉၶႃႈ။ ထုၵ်ႉသိင်ႇထုၵ်ႉယၢင်ႇ ၽြႃးပဵၼ်ၸဝ်ႈႁပ်ႉႁူႉဝႆႉတီႈၼၼ်ႈၶႃႈဢေႃႈ ပီႈၼွင်ႉၶႃႈ။ တၼ်ႇယေႇလၵေႃႈ မိူဝ်ႈမၼ်းပဵၼ်ၼၢႆးယုၵ်ႉ မိူဝ်ႈမၼ်းပဵၼ်ၼၢႆးယုၵ်ႉ မၼ်းၵေႃႈပဵၼ်ယၢင်ႇၶႃႈလႃႇ၊ မၼ်းၵေႃႈယင်းၵူဝ်းၵႂၢႆႇၽြႃးပဵၼ်ၸဝ်ႈယူႇ။ မိူဝ်ႈမၼ်းတူၵ်းပဵၼ်ဢယႃႇ ယဝ်ႉၵေႃႈ ၵႂႃႇယူႇၼႂ်းႁူးထမ်ႈသၢင်ႇသီႈ မၼ်းၵေႃႈယင်းဢႃးၵူဝ်းၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈဝႃႈ မၼ်းယုမ်ႇမၢတ်ႈဝႃႈ ၽြႃးပဵၼ်ၸဝ်ႈတီႈမၼ်းၵူဝ်းၵႂၢႆႇၼၼ်ႉ ယူႇၵူႈတီႈ။ ၽြႃးပဵၼ်ၸဝ်ႈတီႈမၼ်းၵူဝ်းၵႂၢႆႇၼၼ်ႉ မိူဝ်ႈၶဝ်ႁႅင်းလဵၵ်ႉ မိူဝ်ႈၶဝ်တိူၵ်ႈတၢင်းၼၼ်ႉ ၽြႃးပဵၼ်ၸဝ်ႈၸၢင်ႈၸွႆႈလႆႈၼႆ ၶဝ်ယုမ်ႇၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ၶဝ်ယုမ်ႇဝႃႈ မိူဝ်ႈတိူၵ်ႈတၢင်း မိူဝ်ႈဢမ်ႇမီးတီႈဢႃးၵူဝ်းၼၼ်ႉ ၽြႃးပဵၼ်ၸဝ်ႈတိုၼ်းဢမ်ႇပွႆႇပႅတ်ႈႁဝ်းၶႃႈၼႆ ၶဝ်ယုမ်ႇမၢတ်ႈတမ်းၸႂ်ၼႂ်းၸႂ်ၶဝ်။ ၸွင်ႇပီႈၼွင်ႉႁဝ်းၶႃႈ ၶႃႈလူဝ်ႇယုမ်ႇမၢတ်ႈတမ်းၸႂ်ၼႂ်းၽြႃးပဵၼ်ၸဝ်ႈၸိူင်ႉၼၼ်ၶႃႈၼႆတေႃႈ။ ၶႃႈၶႂ်ႈယွၼ်းထၢမ်ပီႈၼွင်ႉႁဝ်းၶႃႈဝႃႈ ၸွင်ႇႁဝ်းၶႃႈယုမ်ႇမၢတ်ႈမိူၼ်ၸိူင်ႉၼင်ႇ ၵူၼ်းတီႈပူၼ်ႉမႃးယဝ်ႉၸိူင်ႉၼၼ် ၸွင်ႇႁဝ်းၶႃႈမီးတၢင်းယုမ်ႇမၢတ်ႈ။ မၢင်ၵေႃႉသေၸႂ် ၸွင်ႇၸႂ်ႈၼႆ၊ မၢင်ၵေႃႉၺႃး ပေႃးသူမ်မုတ်ႉဝႃႈ ႁဝ်းၺႃးတႆးၵေႃႉဢမ်ႇလီၶႃႈၼေႃႈ၊ ၺႃးတႆးၵေႃႉဢမ်ႇလီ ႁိုဝ်ဝႃႈ မၢင်ၵမ်းႁဝ်းၶႃႈၺႃးပေႃႈလဵင်ႉဢမ်ႇလီ၊ မၢင်ၵမ်းႁဝ်းၶႃႈၺႃးၽူဝ်တီႈဢမ်ႇလီ၊ မၢင်ၵမ်းႁဝ်းၶႃႈၺႃးမေးတီႈဢမ်ႇလီ၊ ယၢမ်းၼၼ်ႉ ႁဝ်းတေပဵၼ်ၸိူင်ႉႁိုဝ်ၶႃႈ။ ၸွင်ႇႁဝ်းတေသေၸႂ်ၶႃႈၼႄႇ၊ ႁိုဝ်ဝႃႈ ၸွင်ႇႁဝ်းၶႃႈတေထေႃးထွႆၶႃႈၼႄႇ။ ႁဝ်းဢမ်ႇၸႂ်ႈ ႁဝ်းဢမ်ႇပဵၼ်ၸိူင်ႉၼႆၶႃႈ။ မိူဝ်ႈပဵၼ်ၸိူင်ႉႁိုဝ်ၵေႃႈယဝ်ႉ ႁဝ်းလူဝ်ႇလႆႈမိူၼ်တၼ်ႇယေႇလ။ မိူဝ်ႈပဵၼ်ၼၢႆးယူၵ်ႉၵေႃႈ ၽြႃးပဵၼ်ၸဝ်ႈလုမ်းလႃးယူႇ၊ မိူဝ်ႈမၼ်းယူႇၼႂ်းႁူးထမ်ႈသၢင်ႇသီႈ ၽြႃးပဵၼ်ၸဝ်ႈၵေႃႈလုမ်းလႃးယူႇၼႆ ႁဝ်းလူဝ်ႇလႆႈမီးၸႂ်ၸိူင်ႉၼႆၶႃႈ။ မိူဝ်ႈႁဝ်းၺႃးတႆးၵေႃႉဢမ်ႇလီ ၽြႃးပဵၼ်ၸဝ်ႈယင်းမီးယူႇၶႃႈ ပီႈၼွင်ႉၶႃႈ။ မႃးတွင်ႉတူၵ်းၸႂ် ၵွပ်ႈပိူဝ်ႈယၢၼ်ႇသူႇႁဝ်းၶႃႈ။ မိူဝ်ႈႁဝ်းၶႃႈၺႃးပေႃႈလဵင်ႉႁဝ်းဢမ်ႇလီ ယႃႇပေတူၵ်းၸႂ်ၶႃႈ။ မိူဝ်ႈႁဝ်းၶႃႈၺႃးယၢင်ႇၵေႃႈယဝ်ႉ ယႃႇပေတူၵ်းၸႂ်ၵူဝ်ႁေ ယႃႇပေသၼ်ႇဝႆ။ ၵွပ်ႈပိူဝ်ႈသင်ၶႃႈ၊ ၽြႃးပဵၼ်ၸဝ်ႈတီႈပီႈၼွင်ႉၵူဝ်းၵွႆႇၼၼ်ႉၶႃႈ မီးယူႇၸွမ်းပီႈၼွင်ႉႁဝ်းၶႃႈသေလႄႈ ၵႅတ်ႇၶႄႁႄႉၵင်ႈ လုမ်းလႃးပၼ်ပီႈၼွင်ႉႁဝ်းၶႃႈယူႇၼႆ ႁဝ်းတွင်ႈမီးတၢင်းယုမ်ႇမၢတ်ႈၼႂ်းၸႂ်ႁဝ်းၶႃႈတႃႇသေႇၶႃႈဢေႃႈ။ ၵွပ်ႈၼႆ မိူဝ်ႈႁဝ်းႁႅင်းလဵၵ်ႉၵႂႃႇၼၼ်ႉ ၽြႃးပဵၼ်ၸဝ်ႈၵမ်ႉႁႅင်းပၼ်ႁဝ်းၶႃႈ။ မိူဝ်ႈႁဝ်းတေလူမ်ႉၼၼ်ႉ ၽြႃးပဵၼ်ၸဝ်ႈတေတိုတ်ႉၸၼ်ႁဝ်းၶႃႈၶိုၼ်ႈၶႃႈ။ မိူဝ်ႈႁဝ်းၶႃႈတေၽိတ်းတၢင်းၼၼ်ႉ ၽြႃးပဵၼ်ၸဝ်ႈတေၸုင်တၢင်းႁဝ်းၶႃႈၵႂႃႇတီႈၼႂ်းသဵၼ်ႈတၢင်းဢၼ်မၢၼ်ႇမႅၼ်ႈၶႃႈ။ ဢၼ်ၼႆႉပဵၼ်ၽြႃးပဵၼ်ၸဝ်ႈတီႈမီးဢသၢၵ်ႈၶႃႈ ပီႈၼွင်ႉၶႃႈ။ ၵွပ်ႈၼႆလႄႈ ၶႃႈၶႂ်ႈယွၼ်းႁႂ်ႈပီႈၼွင်ႉၶႃႈ မၼ်ႈၸႂ်တီႈႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ၊ မၼ်ႈၸႂ်ဝႃႈႁဝ်းပဵၼ်လုၵ်ႈၶွင်ၸဝ်ႈယေႇသုၶရိၸ်ႈ၊ မၼ်ႈၸႂ်ဝႃႈၽြႃးပဵၼ်ၸဝ်ႈတိုၼ်းႁႂ်ႈႁဝ်းၶႃႈ ပိူၼ်ႈႁွင်ႉဝႃႈ တူၵ်းၼမ်ႉၵေႃႈဢမ်ႇလႆၶႃႈ၊ တူၵ်းၾႆးၵေႃႈဢမ်ႇမႆႈၶႃႈ။ ဢၼ်ၼႆႉပဵၼ်လုၵ်ႈၽြႃးပဵၼ်ၸဝ်ႈတႄႉၶႃႈ ပီႈၼွင်ႉၶႃႈ။ ၸွင်ႇၸႂ်ႈၶႃႈၼႆႉ မၼ်းမီးတႄႉၶႃႈလူး၊ တူၵ်းၼမ်ႉဢမ်ႇလႆ တူၵ်းၾႆးဢမ်ႇမႆႈၶႃႈ။ ဢၼ်ၼႆႉမီးၼႂ်းသမ်ႇမႃႇၵျၢမ်းလိၵ်ႈတႄႉတႄႉၶႃႈ။ ၵွပ်ႈပိူဝ်ႈၼႆလႄႈ ၶႃႈယွၼ်းထိုင်ပၼ်ပီႈၼွင်ႉႁဝ်းၶႃႈဝႃႈ ႁႂ်ႈဢႃးၵူဝ်းတီႈၽြႃးပဵၼ်ၸဝ်ႈသေၵမ်း။ သြႃႇပေႃးလုၵေႃႈ ပဵၼ်သင်ၶႃႈလႃႇ၊ တၢင်းၸဵပ်းဢၼ်တီႈမၼ်းၸဵပ်းယူႇတႃႇသေႇ မိူၼ်တၢင်းၸဵပ်းမၼ်းၼႆႉ ပဵၼ်ၸိူင်ႉၼႆ ၸိူင်ႉဢဝ်ၼၢမ်ဝူင်ႇၼိူဝ်ႉၼႆၶႃႈဢေႃႈ။ မၼ်းၸဵပ်းႁႅင်းၼႃႇ။ ယဝ်ႉၵေႃႈ မၼ်းၵေႃႈသူးတွင်းတီႈၽြႃးပဵၼ်ၸဝ်ႈတႃႇသေႇၶႃႈ။ ၽြႃးပဵၼ်ၸဝ်ႈၵေႃႈ ယႃပၼ်ၵူၺ်းၼႃႇ ႁႂ်ႈယႃ ႁႂ်ႈမၼ်းၶၢတ်ႇၶႃႈ။ ယၢမ်းၼၼ်ႉ ႁဝ်းတေဝႃႈၸိူင်ႉၶႃႈ၊ ဢူဝ်း ၽြႃးပဵၼ်ၸဝ်ႈၼႆႉ ယႃပၼ်ပိူၼ်ႈ ယႃပၼ်ၵဝ် ႁဝ်းတေလၢတ်ႈၸိူင်ႉၼႆၶႃႈ။ ၽြႃးပဵၼ်ၸဝ်ႈၼႆႉ ယႃႁဵတ်းပၼ်ၵေႃႉၼႆႉလီၼႃႇ၊ တီႈႁဝ်းသမ်ႉႁဵတ်းပၼ် ႁဝ်းတေဝႃႈၸိူင်ႉၼႆလႄႈ ဢမ်ႇၸႂ်ႈၶႃႈ ပီႈၼွင်ႉၶႃႈ။ ႁဝ်းတွင်ႈဝႆႉၸႂ်လီလီတေႃႇၽြႃးပဵၼ်ၸဝ်ႈၶႃႈ။ ၽြႃးပဵၼ်ၸဝ်ႈဢမ်ႇလိုမ်းပီႈၼွင်ႉႁဝ်းၶႃႈ။ ၵွပ်ႈသင်ၶႃႈ၊ ၵူၼ်းႁဝ်းၼႆႉ မၼ်းၸွင်ႇ မၢင်ၵမ်းႁဝ်းၸၢင်ႈၵႆႉၶီႈၵႄႉပိူၼ်ႈၸွင်ႇၸႂ်ႈ။ တီႈပိူၼ်ႈၼႆႉမီးၸိူင်ႉၼႆဝႃႈ၊ တီႈပိူၼ်ႈၼႆႉပဵၼ်ၸိူင်ႉၼႆဝႃႈ၊ တီႈပိူၼ်ႈၼႆႉလႆႈလီၼႃႇဝႃႈ၊ ၽြႃးပဵၼ်ၸဝ်ႈတီႈႁဝ်းသမ်ႉဢမ်ႇပၼ်ၼႆ ယႃႇပေဝူၼ်ႉၸိူင်ႉၼႆ။ ၵုင်ႇၵျေးၸူးၽြႃးပဵၼ်ၸဝ်ႈ မၼ်းပေႃးၵုမ်ႇပေႃးလုမ်ႇ ပုၼ်ႈတႃႇၽႂ်ၽႂ်မၼ်းမၼ်း တင်းသဵင်ႈတင်းမူတ်းၶႃႈ။ သြႃႇပေႃးလုၵေႃႈ ၵူၼ်းတၢႆၵေႃႈ မၼ်းၵေႃႈယႃပၼ်လူး ၸွင်ႇၸႂ်ႈၼႆ။ ၵူၼ်းၶႃၵႅင်ႉမိုဝ်းၵႅင်ႉၵေႃႈ မၼ်းယႃပၼ်၊ ၵူၼ်းတႃမွတ်ႇၵေႃႈ မၼ်းယႃပၼ်။ ၸဝ်ႈယေႃးၵႃႇလဵၵ်ႉလဵၵ်ႉ တီႈမၼ်းမီးယူႇၼၼ်ႉ ၽြႃးပဵၼ်ၸဝ်ႈႁဵတ်းၼႆ ဢမ်ႇယႃပၼ်လႃႇ။ မၼ်းတေတၢင်ႇဢပျၢတ်ႈၵေႃႈလႆႈ၊ ၵူၺ်းၵႃႈဝႃႈ မိူဝ်ႈမၼ်းသူးတွင်းယဝ်ႉ မၼ်းတၢင်ႇဢပျၢတ်ႈၽြႃးပဵၼ်ၸဝ်ႈ၊ မၼ်းဝႃႈ ၽြႃးပဵၼ်ၸဝ်ႈပၼ်ႁႅင်းမၼ်းဝႃႈ ဢၼ်တီႈမႂ်းႁႅင်းလဵၵ်ႉၵႂႃႇၼၼ်ႉ ၵဝ်တေၵမ်ႉၸွႆႈယူႇတႃႇသေႇၵူၺ်း၊ ဢမ်ႇတွင်ႈမႆႈၸႂ်ၼႆၶႃႈ။ ဢၼ်တီႈမႂ်းဢမ်ႇႁၢႆၼၼ်ႉၵေႃႈ ယႃႇပေမႆႈၸႂ်၊ ၵဝ်တေၸွႆႈပၼ် ႁႂ်ႈမႂ်းဢမ်ႇၸဵပ်း။ ၽြႃးပဵၼ်ၸဝ်ႈဝႃႈၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ၵူၺ်းၵႃႈ မၼ်းဢမ်ႇႁၢႆၶၢတ်ႇ ၵွပ်ႈပိူဝ်ႈသင်၊ ၵူဝ်မၼ်းဢမ်ႇလႆႈမီးၸႂ်မႃႇၼၽႅၼ်သုင်ၶႃႈ။ ၵူၼ်းႁဝ်းၼႆႉ ပေႃးၵတ်ႉၶႅၼ်ႇမႃးၼႆၸိုင် ၸၢင်ႈၵႆႉမႃႇၼသုင်ၼႃႇၶႃႈၼေႃႈ။ မီးၵူၼ်းၵေႃႉၼိုင်ႈ ထူဝ်းမႃးႁႃၶႃႈ၊ မၼ်းပဵၼ်လီသေႃးၶႃႈဢေႃႈ။ ယဝ်ႉၵေႃႈ မၼ်းၵေႃႈၵႆႉၵႆႉ ပၼ်လၢတ်ႈပၼ်လွင်ႈၽြႃးပဵၼ်ၸဝ်ႈ။ မီးဝၼ်းၼိုင်ႈ ပီႈၼွင်ႉတႆးႁဝ်းၶႃႈ မၼ်းၵေႃႈယၢမ်ႈမီးပရသူပ်းၵၢၼ်မဵဝ်းၼၼ်ႉယူႇ။ မၼ်းၵေႃႈလၢတ်ႈႁႂ်ႈပီႈၼွင်ႉတႆးႁဝ်းၶႃႈၵေႃႈ ႁဝ်းထွမ်ႇလီၼႃႇၼႆဝႃႈ မၼ်းတေႁၢမ်းယဝ်ႉၼႆဢေႃႈ မၼ်းတေႁၢမ်းယဝ်ႉ။ ပေႃးၶႃႈလၢတ်ႈၵႂၢမ်းၼႆ မၼ်းလၢတ်ႈသုင်ၼႃႇၶႃႈ။ ၶႃႈဝႃႈ တၢင်ႇၵျေးၸူးယႂ်ႇၼႃႇ တီႈႁပ်ႉၸႂ်ႉပီႈၼွင်ႉ။ သြႃႇ ဢမ်ႇလူဝ်ႇတၢင်ႇၵျေးၸူးၶႃႈဢေႃႈ။ ဢၼ်ၼႆႉပဵၼ်ၵၢၼ်ၽြႃးပဵၼ်ၸဝ်ႈ ဝႆႉလူဝ်ႇတၢင်ႇၵျေးၸူးၽႂ်ၶႃႈ။ မိူၼ်ၼင်ႇဝႃႈ မၼ်းလၢတ်ႈၵႂၢမ်းသုင်ၼႃႇၶႃႈ။ ၶႃႈဝႃႈ ဢမ်ႇၸႂ်ႈၶႃႈ၊ ၶႃႈလၢတ်ႈတၢင်ႇၵျေးၸူး ၶႃႈၵေႃႈ ၵၼ်ႇတေႃးၶႃႈ ပေႃးၵႃႈလႆႈၽိတ်းၵႂႃႇ ၶႃႈတၢင်ႇၵျေးၸူး၊ ၵွပ်ႈပိူဝ်ႈဝႃႈ ၶႃႈတၢင်ႇၵျေးၸူးၽြႃးပဵၼ်ၸဝ်ႈ ၶႃႈၵေႃႈတၢင်ႇၵျေးၸူးပီႈၼွင်ႉ တီႈပီႈၼွင်ႉၶႃႈ။ ၵူၼ်းႁဝ်းၼႆႉ ပေႃးဝႃႈၵတ်ႉၶႅၼ်ႇမႃးယိူင်ႈၼႆၸိုင် မီးၸႂ်သုင်မႃးၸွင်ႇၸႂ်ႈ၊ လၢတ်ႈၵႂၢမ်းတီႈပိူၼ်ႈၵေႃႈ မၼ်းမေႃၶျႃးတႅမ်ႇၶႃႈ။ ၼင်ႇႁိုဝ်တေဢမ်ႇပဵၼ်ၸိူင်ႉၼႆၼၼ်ႉ ၽြႃးပဵၼ်ၸဝ်ႈၵေႃႈပဵၼ်ၼႆ ပၼ်ယေႃးၵႃႇတီႈသြႃႇပေႃးလုဝႆႉၶႃႈ။ ယဝ်ႉၵေႃႈ တူဝ်မၼ်းၵေႃႈပဵၼ်ၼႆ မိူဝ်ႈၸဵပ်းမႃး မၼ်းသူးတွင်း မၼ်းၸဵပ်းႁၢႆဢေႃႈ။ ယဝ်ႉၵေႃႈ မၼ်းဢမ်ႇႁၢႆတႄႉ။ ပုၼ်ႈတႃႇယင်ၶႃႈ၊ ပုၼ်ႈတႃႇမၼ်းတေၸႂ်ဢမ်ႇသုင်ၶႃႈ။ ဝၼ်းမိူဝ်ႈၼႆႉၶႃႈၼႃႇ ၵူၼ်းႁဝ်းၶႃႈ ၵမ်ႈၼမ်ၼႆႉ မၼ်းလူမ်ႉမိူဝ်ႈလႂ်၊ လူမ်ႉမိူဝ်ႈမီးငိုၼ်းၶႃႈ။ မၼ်းလူမ်ႉမိူဝ်ႈလႂ်၊ လူမ်ႉမိူဝ်ႈလႆႈတၢင်းလီတၢင်းပဵၼ်ၶႃႈ။ ၵူၼ်းႁဝ်း ပေႃးမိူဝ်ႈၽၢၼ်ၼႆႉ ဢမ်ႇလူမ်ႉၶႃႈၼႃႇ။ ၵွပ်ႈပိူဝ်ႈသင်ၶႃႈ၊ ပေႃးမီးမႃး ၸႂ်ႁဝ်းသုင်ၸွင်ႇၸႂ်ႈ။ ၽြႃးပဵၼ်ၸဝ်ႈ မီးဢႃႇရူမ်ႇၸိူင်ႉၼႆၶႃႈ။ ၵွပ်ႈပိူဝ်ႈၼႆ ႁဝ်းလူဝ်ႇလႆႈဝႆႉၸႂ်ၶျႃးတႅမ်ႇ မိူၼ်သြႃႇပေႃးလုၶႃႈ။ ၵဝ်ယႃပၼ်ပိူၼ်ႈလၢႆၵေႃႉ ၵူၼ်းတၢႆၵဝ်ၵေႃႈယႃပၼ်ၼႃႇ။ ထႅင်ႈၼႆႉ ဢမ်ႇႁၢႆတီႈၵဝ် မၼ်းဝႃႈၸိူင်ႉၼႆၶႃႈၼႃႇ။ မၼ်းဝႃႈ ၵုင်ႇၵျေးၸူးၽြႃးပဵၼ်ၸဝ်ႈ ပေႃးပုၼ်ႈတႃႇမၼ်းတႃႇသေႇယူႇၼႆ သြႃႇပေႃးလုမၼ်းလၢတ်ႈၸိူင်ႉၼႆ။ ၵွပ်ႈပိူဝ်ႈၼႆ ၶႃႈႁဝ်းၶႃႈၵေႃႈ ၶႂ်ႈႁႂ်ႈပီႈၼွင်ႉၶႃႈ သွၼ်ဢဝ်လွင်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈၼႆ မိူဝ်ႈႁဝ်းၶႃႈတိုၵ်းတၢင်းၼၼ်ႉ ၽြႃးပဵၼ်ၸဝ်ႈပဵၼ်သင်ၶႃႈလႃႇ၊ ၵမ်ႉပၼ်ႁဝ်းၶႃႈ။ မိူဝ်ႈႁဝ်းတေတူၵ်းၼၼ်ႉ ၽြႃးပဵၼ်ၸဝ်ႈတေယွင်ႈပၼ်ႁဝ်းၶႃႈ။ မိူဝ်ႈႁဝ်းၶႃႈတေၽိတ်းတၢင်းၼၼ်ႉ ၽြႃးပဵၼ်ၸဝ်ႈပိူင်ႈတၢင်ႇ ၽြႃးပဵၼ်ၸဝ်ႈ ၸၢၼ်ၸုင်ႁဝ်းၶႃႈ ၼင်ႇႁိုဝ်တေဢွၵ်ႇသေတၢင်းလူႉတၢင်းသုမ်းၼၼ်ႉၶႃႈ။ ဢၼ်ၼႆႉၶိုဝ်းပဵၼ်ၽြႃးပဵၼ်ၸဝ်ႈၶွင်ႁဝ်းၶႃႈ။ ပိူၼ်ႈၵႂႃႇထႅင်ႈၽၢမ်းၶႃႈ။ ဢၼ်ၼႆႉပဵၼ်ၽႂ်ထႅင်ႈၼႆၸိုင် ဢၼ်ၼႆႉပဵၼ်တႃႇဝိတ်ႈၶႃႈၼေႃႈ၊ တေႇဝိတ်ႈၶႃႈၼႃႇ၊ တႃႇဝိတ်ႈ။ တႃႇဝိတ်ႈမိူဝ်ႈပဵၼ်လုၵ်ႈဢွၼ်ႇၼႆႉ မၼ်းလဵင်ႉသူဝ်းၶႃႈ။ မိူဝ်ႈမၼ်းပႆႇၸဝ်ႈမုၼ်ယႂ်ႇၶုၼ်ႁေႃၶမ်းတိူဝ်ႉ မၼ်းပဵၼ်ၵူၼ်းလဵင်ႉသူဝ်းၶႃႈ။ မၼ်းပဵၼ်ၵူၼ်းလဵင်ႉသူဝ်း ယဝ်ႉၵေႃႈ မၼ်းမီးၵတိသၸ်ႉၸႃႇ တီႈမၼ်းလဵင်ႉသူဝ်း ယဝ်ႉၵေႃႈ ပေႃးဝႃႈ တူဝ်ဢၼ်တီႈမၼ်းလဵင်ႉဝႆႉၼၼ်ႉ ပေႃးဝႃႈ သၢင်ႇသီႈလႄႈသင် မီလႄႈသင် ဢၼ်တီႈမႃၼႆးလႄႈသင် မႃးၶူပ်းၵိၼ်ၼႆၸိုင် မၼ်းတေတေႃႇသူႈပႄႉၼႆၶႃႈ။ ပေႃးသၢင်ႇသီႈၼႆႉ ဝူၼ်ႉတူၺ်းၶႃႈ၊ ဢၢႆႈၸၢႆးဢွၼ်ႇၵေႃႈ ပဵၼ်လုၵ်ႈၸၢႆးၼုမ်ႇၵူၺ်းၶႃႈၼေႃႈ၊ ပဵၼ်ၵူၼ်းၸၢႆးၼုမ်ႇ လုၵ်ႈဢွၼ်ႇၸၢႆးၼုမ်ႇၵူၺ်းၶႃႈ။ မၼ်းပႄႉလႆႈသၢင်ႇသီႈၸိူင်ႉႁိုဝ်ၶႃႈ။ လုၵ်ႈဢွၼ်ႇၸၢႆးၼုမ်ႇ မၼ်းပႄႉလႆႈမီတူဝ်ယႂ်ႇမၼ်းလႆႈတဝ်ႈ ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈမၼ်းဢႃးၵူဝ်းဢိင်ပိုင်ႈၽြႃးပဵၼ်ၸဝ်ႈတႃႇသေႇၶႃႈ ပီႈၼွင်ႉၶႃႈ။ ၶႂ်ႈဝႃႈၼႆ ၵူၼ်းႁဝ်းၼႆႉ လႆႈဝႃႈၵႂႃႇသူႈ မိူဝ်ႈလဵဝ်ၼေႃႈ ပၢၼ်ႁဝ်းၼႆႉ ဢမ်ႇတွင်ႈၵႂႃႇသူႈမီ ဢမ်ႇတွင်ႈၵႂႃႇသူႈသၢင်ႇသီႈၶႃႈ။ ႁဝ်းမီးပၼ်ႁႃၶွင်ႁဝ်းယဝ်ႉ ၸိူင်ႉၼႆၼႆႉ။ ဢၼ်ၼႆႉ ပုၼ်ႈတႃႇတေသွၼ်ပၼ်ႁဝ်းၶႃႈ ႁႂ်ႈပွင်ႇၸႂ်ၶႃႈ။ ၵွပ်ႈပိူဝ်ႈၼႆ ဢၢႆႈၸၢႆးဢွၼ်ႇၵေႃႉၼႆႉၶႃႈ မၼ်းပဵၼ်ၵူၼ်းလဵင်ႉသူဝ်း မၼ်းပဵၼ်ၵူၼ်း ပေႃးဢဝ်ၵႂၢမ်းတႆးႁဝ်းလႄႈ မၼ်းပဵၼ်ၵူၼ်းလဵင်ႉဝူဝ်းၶႃႈ။ ၵူၺ်းၵႃႈဝႃႈ မၼ်းပႄႉၽႂ်ၶႃႈ၊ ပႄႉသၢင်ႇသီႈ ပႄႉမီ ပႄႉမႃၼႆးၶႃႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၽြႃးပဵၼ်ၸဝ်ႈယူႇလူၺ်ႈၵၼ်တင်းမၼ်းၶႃႈ ပီႈၼွင်ႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ ပဵၼ်သင်ၶႃႈ၊ ႁဝ်းတေၺႃး ဢၢတ်ႈၸၺႃးမိူၼ်မၼ်း ၼၵ်းလိူဝ်မၼ်းၵေႃႈ တေပဵၼ်လႆႈၶႃႈၼေႃႈ။ ပၼ်ႁႃႁဝ်း ၵူႈၸိူဝ်ႉၵူႈပိူင်ၼႆႉ မီၼႆႉ ပဵၼ်ပၼ်ႁႃ ၸွင်ႇၸႂ်ႈၼႆ။ သၢင်ႇသီႈၼႆႉ ပဵၼ်ပၼ်ႁႃ ပၼ်ႁႃ မီသၢင်ႇသီႈၸိူဝ်းၼႆႉ ပဵၼ်ပၼ်ႁႃၶွင်ၵေႃႉၼႆႉၶႃႈ။ ၵူၺ်းၼႃႇ ပၼ်ႁႃၶွင်ၶဝ် ပၼ်ႁႃၶွင်ႁဝ်းၶႃႈ ဢၢတ်ႈၸဢမ်ႇၸႂ်ႈပဵၼ်မီ ဢမ်ႇၸႂ်ႈပဵၼ်သၢင်ႇသီႈၶႃႈ။ ပၼ်ႁႃႁဝ်းၶႃႈ ဢၢတ်ႈၸပဵၼ်ၼႃႈႁိူၼ်းၵေႃႈပဵၼ်လႆႈ၊ ပၼ်ႁႃႁဝ်းၶႃႈ ဢၢတ်ႈၸပဵၼ်သင်ၶႃႈ၊ ဢၢတ်ႈၸပဵၼ်သုၶၽၢပ်ႈႁဝ်းၶႃႈပဵၼ်လႆႈ။ ပၼ်ႁႃႁဝ်းၶႃႈ ၼႂ်းမိူင်းလေႃးၵ ၵၢၼ်ငၢၼ်း လိုဝ်ဝႃႈၵၢၼ်သိုၵ်းသႃ လိုဝ်ဝႃႈၵၢၼ်သိုၵ်းသၢင်ႈၵၼ်တင်းပီႈၼွင်ႉ ဢၢတ်ႈတေပဵၼ်လႆႈၵူႈမဵဝ်းမဵဝ်းၶႃႈ။ ၽြႃးပဵၼ်ၸဝ်ႈပဵၼ်သင်ၶႃႈလႃႇ။ ၵူၼ်းၸၢႆးဢွၼ်ႇၵေႃႉၼႆႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈၵမ်ႉၸွႆႈပၼ်တၢင်းလင်မၼ်းလႄႈ ပိၵ်ႉသမ်ႉဝႃႈ တူဝ်သတ်းဢၼ်ယႂ်ႇသေမၼ်းလႆႈတဝ်ႈၵေႃႈ မၼ်းဢဝ်ပႄႉဢေႃႈ။ တူဝ်သတ်းဢၼ်တီႈမၼ်းယႂ်ႇသေမၼ်းလႆႈတဝ်ႈ မၼ်းၵေႃႈယင်းပႄႉပႅတ်ႈလႆႈ။ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈၽြႃးပဵၼ်ၸဝ်ႈ ၽုင်းတၼ်းၵူဝ်းၽြႃးပဵၼ်ၸဝ်ႈ ယူႇၼိူဝ်မၼ်းၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ပေႃးႁဝ်းၶႃႈၶႂ်ႈပႄႉပၼ်ႁႃႁဝ်းၶႃႈ၊ ပေႃးႁဝ်းၶႃႈၶႂ်ႈပႄႉလွင်ႈဢၼ်ဢမ်ႇလီႁဝ်းၶႃႈ၊ ပေႃးႁဝ်းၶႃႈၶႂ်ႈပႄႉလွင်ႈဢၼ်တီႈဢမ်ႇလီဢမ်ႇငၢမ်း တီႈၼႂ်းဢသၢၵ်ႈႁဝ်းၶႃႈ၊ ႁဝ်းလူဝ်ႇလႆႈမီးၽုင်းတၼ်းၵူဝ်းၽြႃးပဵၼ်ၸဝ်ႈၶႃႈ။ ႁဝ်းလူဝ်ႇလႆႈမီးၽုင်းတၼ်းၵူဝ်းၽြႃးပဵၼ်ၸဝ်ႈ။ ၵွပ်ႈပိူဝ်ႈၼႆ ပေႃးပိူၼ်ႈလႃႇႁဝ်း ယႃႇပေလႃႇပိူၼ်ႈ ၼွင်ႉၸႂ်ႈ၊ ၽုင်းတၼ်းၵူဝ်းႁဝ်း မၼ်းတေယွမ်းၵႂႃႇ။ ပေႃးႁဝ်းဝႃႈပိူၼ်ႈ ပိူၼ်ႈဝႃႈႁဝ်း ဢေႃႈ ၵၼ်ႇတေႃးၶႃႈ၊ ပေႃးပိူၼ်ႈဝႃႈႁဝ်း ႁဝ်းၵေႃႈဝႃႈပိူၼ်ႈၶိုၼ်း၊ ႁဝ်းဢမ်ႇမီးၽုင်းတၼ်းၵူဝ်းၽြႃးပဵၼ်ၸဝ်ႈၶႃႈ။ ပေႃးပိူၼ်ႈဝႃႈႁဝ်း ႁဝ်းသူးတွင်းပၼ်ပိူၼ်ႈဝႆႉၶႃႈ ၼွင်ႉၸႂ်ႈ၊ ႁဝ်းမီးၽုင်းတၼ်းၵူဝ်းၽြႃးပဵၼ်ၸဝ်ႈ။ မိူၼ်ၸိူင်ႉၼင်ႇ ဢၢႆႈၸၢႆးဢွၼ်ႇၵေႃႉၼၼ်ႉ တီႈမၼ်းပႄႉသၢင်ႇသီႈလႄႈ မီလႄႈသင်ၼႆၸိုင် ၵွပ်ႈပိူဝ်ႈမၼ်းမီးၽုင်းတၼ်းၵူဝ်းၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈၼႆ ပေႃးပီႈၼွင်ႉၶႂ်ႈပႄႉၵူၼ်းဢၼ်တီႈၸႂ်ႁူၵ်ႉၸႂ်ႁၢႆႉ၊ ပေႃးပီႈၼွင်ႉၶႂ်ႈပႄႉၵူၼ်းတီႈဢမ်ႇလီဢမ်ႇငၢမ်း၊ ပေႃးပီႈၼွင်ႉၶႂ်ႈပႄႉၼႅင်ႇပၼ်ႁႃတူဝ်ၸဝ်ႈၵဝ်ႇ တီႈထူပ်းၺႃးယူႇၼႆၸိုင် ယႃႇပေၶႂ်ႈပႄႉၼႅင်ႇၽၢႆႇၼိူဝ်ႉၼင်ၶႃႈ။ ပေႃးပီႈၼွင်ႉၶႂ်ႈပႄႉၼႅင်ႇၽၢႆႇၼိူဝ်ႉၼင်ၶႃႈၼႃႇ ပီႈၼွင်ႉတေယွမ်းၵၢၼ်ႉတႃႇသေႇတီႈၵေႃႉၼၼ်ႉၶႃႈ ပီႈၼွင်ႉၶႃႈ။ ၵွပ်ႈပိူဝ်ႈၼႆလႄႈ ၸီးဝိတ်ႉၶွင်ႁဝ်းၶႃႈ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ ႁဝ်းတွင်ႈသူႈလူၺ်ႈၽုင်းတၼ်းၵူဝ်းၽြႃးပဵၼ်ၸဝ်ႈၶႃႈ။ ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ ႁဝ်းဢမ်ႇတွင်ႈသူႈလူၺ်ႈၵမ်လင်းဢဵၼ်ႁႅင်းႁဝ်းၶႃႈ။ ႁဝ်းတွင်ႈသူႈလူၺ်ႈၽႂ်ၶႃႈ၊ ၽုင်းတၼ်းၵူဝ်းၽြႃးပဵၼ်ၸဝ်ႈၶႃႈဢေႃႈ ပီႈၼွင်ႉၶႃႈ။ ၵွပ်ႈၼႆ ၵေႃႉၼႆႉ တီႈပဵၼ်တႃႇဝိတ်ႈၵေႃႈ မၼ်းတေႃႇသူႈတင်းသဵင်ႈတင်းမူတ်း ယၢင်ႇသူႇမၼ်း လူၺ်ႈဢဵၼ်ႁႅင်းတူဝ်မၼ်းၼႆႉ မၼ်းတေၵၢၼ်ႉသၢင်ႇသီႈၼၼ်ႉၵေႃႈပဵၼ်လႆႈၶႃႈ။ မၼ်းတေၵၢၼ်ႉမီၼၼ်ႉၵေႃႈပဵၼ်လႆႈ။ တီႈမၼ်းၵၢၼ်ႉၼၼ်ႉၵေႃႈ ပိူဝ်ႈသင်၊ မၼ်းမီးၽုင်းတၼ်းၵူဝ်းၽြႃးပဵၼ်ၸဝ်ႈ တီႈၼိူဝ်မၼ်းၶႃႈ။ ၵွပ်ႈပိူဝ်ႈၼႆလႄႈ ဢသၢၵ်ႈတၢၼ်းႁဝ်းၶႃႈ ပီႈၼွင်ႉၶႃႈ ၶႃႈၶႂ်ႈပၼ်ႁႅင်းပီႈၼွင်ႉႁဝ်းၶႃႈ ပဵၼ်ယၢင်ႇၼႆၸိုင် ႁဝ်းပဵၼ်လုၵ်ႈၽြႃးပဵၼ်ၸဝ်ႈ။ မိူဝ်ႈႁဝ်းၶႃႈတေလူမ်ႉပင်းၼၼ်ႉ ၽြႃးပဵၼ်ၸဝ်ႈတေဢမ်ႇပွႆႇပႅတ်ႈႁဝ်းၶႃႈ။ မိူဝ်ႈႁဝ်းၶႃႈၺႃးပၼ်ႁႃၼၼ်ႉ ပီႈၼွင်ႉယႃႇပေသေၸႂ်ၶႃႈၼႃႈ။ မိူဝ်ႈႁဝ်းၶႃႈတေၺႃးပၼ်ႁႃ မိူဝ်ႈႁဝ်းၶႃႈတေၺႃးတၢင်းၸၢမ်းတူၺ်း မိူဝ်ႈႁဝ်းၶႃႈတေၺႃးၵူႈမဵဝ်းမဵဝ်းၼၼ်ႉ ၽြႃးပဵၼ်ၸဝ်ႈ ၸဝ်ႈႁဝ်းၶႃႈလၢတ်ႈဝႆႉဝႃႈ ၽုင်းတၼ်းၵူဝ်းၽြႃးပဵၼ်ၸဝ်ႈ ဢုမ်ႈႁွပ်ႇပၼ်ႁဝ်းၶႃႈၼႆၶႃႈ။ ဢွၼ်ၵၼ်ၵႂႃႇတႆးတၢင်းတႂ်ႈ တၢင်းၼိူဝ်ထႅင်ႈၶႃႈၼေႃႈ၊ တၢင်းၼိူဝ်ထႅင်ႈၶႃႈၼေႃႈၶႃႈ။ မၼ်းၸဝ်ႈလၢတ်ႈဝႆႉဝႃႈ တၢင်းဢၼ်လႆႈဢုပ်ႇဝၢဝ်းလူၺ်ႈလွင်ႈ တၢင်းဢၼ်ၵဝ်ႁႅင်းလဵၵ်ႉ ႁဵတ်းၼႆၶႃႈ။ တၢင်းဢၼ်ၵဝ်ႁႅင်းလဵၵ်ႉႁႅင်းၵႄႇၼၼ်ႉ ၼင်ႇႁိုဝ်တၼ်းၶူဝ်းၸဝ်ႈၶရိတ်ႈ တၵ်းႁူမ်ႇၼိူဝ်ၵဝ်ဢေႃႈ ၼႆၶႃႈ။ ၼင်ႇႁိုဝ်တၼ်းၶူဝ်းၸဝ်ႈ တေလႆႈႁူမ်ႇၼိူဝ်ႁဝ်းၶႃႈ။ တၼ်းၶူဝ်းၽႂ်ၶႃႈ။ တၼ်းၶူဝ်းၸဝ်ႈယေႇသု တေႁူမ်ႇၼိူဝ်ႁဝ်းၶႃႈ။ ဢေႃႈ ပေႃးဝႃႈတၼ်းၶူဝ်းၸဝ်ႈယေႇသု ႁူမ်ႇၼိူဝ်ပီႈၼွင်ႉၼႆၸိုင် ပီႈၼွင်ႉတီႈသႃမၢတ်ႈတေႃႇသူႈလႆႈ ပႄႉၼႅင်ႇ ၵူႈၸိူဝ်ႉၵူႈပိူင်လႆႈၶႃႈ။ ပိူၼ်ႈႁွင်ႉဝႃႈ သိူဝ်ႈၵရွပ်ႇၼႆၶႃႈဢေႃႈ။ ဢေႃႈၶႃႈ ပေႃးၵႂႃႇတေႃႇသူႈၼႆ တွင်ႈသႂ်ႇသင်ၶႃႈ။ ပိူၼ်ႈဝႃႈ သႂ်ႇသိူဝ်ႈၵရွပ်ႇၶႃႈၼေႃႈ။ ပေႃးဢမ်ႇသႂ်ႇသိူဝ်ႈၵရွပ်ႇၼႆ ၺႃးၽၢၼ်းၵေႃႈ မၼ်းတေၺႃးၼိူဝ်ႉၵမ်းလဵဝ်ၶႃႈဢေႃႈ။ ပေႃးသႂ်ႇသိူဝ်ႈၵရွပ်ႇဝႆႉ ပဵၼ်သင်ၶႃႈၼႃႇ၊ မၼ်းဢမ်ႇၺႃးၼိူဝ်ႉၶႃႈ၊ မၼ်းၺႃးသိူဝ်ႈၵရွပ်ႇမၼ်းၼႆၶႃႈဢေႃႈ။ ၵွပ်ႈပိူဝ်ႈၼႆ ၸီးဝိတ်ႉႁဝ်းၶႃႈ တီႈႁဝ်းၶႃႈ ဢသၢၵ်ႈလိပ်းၼႆႉ ႁဝ်းလူဝ်ႇလႆႈမီးၽုင်းတၢၼ်းၵူဝ်းၽြႃးပဵၼ်ၸဝ်ႈ ၵွပ်ႈပိူဝ်ႈသင်ၶႃႈ။ ၵွပ်ႈပိူဝ်ႈဝႃႈ တၢင်းဢၼ်တေႃႇသူႈၼႂ်းၸီးဝိတ်ႉႁဝ်းၶႃႈ မီးၼမ်ၼႃႇၶႃႈ။ ယၢၼ်ႇသူႇႁဝ်းၼႆႉ မၼ်းမီးၵူႈတီႈ ၸွင်ႇၸႂ်ႈၼႆ။ ၵူၼ်းႁဝ်းၶႃႈ မီးပၼ်ႁႃၵူႈမဵဝ်း ၸွင်ႇၸႂ်ႈၶႃႈ။ မၢင်ၵမ်းၵေႃႈ ပၼ်ႁႃၼႃႈႁိူၼ်း၊ မၢင်ၵမ်းၵေႃႈ ပေႃးပၼ်ႁႃၼႃႈႁိူၼ်းယဝ်ႉၵႂႃႇ သမ်ႉၵေႃႈ ပၼ်ႁႃထႅင်ႈမဵဝ်းၼိုင်ႈၼေႃႈ။ ပၼ်ႁႃၼႆႉ မၼ်းမီးၼမ်ၼႃႇ ၼႂ်းၸီးဝိတ်ႉၵူၼ်းႁဝ်းၶႃႈ။ ဢၼ်ၼိုင်ႈယဝ်ႉဢၼ်ၼိုင်ႈ မၼ်းမိူဝ်ႇၵၼ်ၼႃႇ။ ၶႃႈၵေႃႈ ဢၢၼ်ႇတႄႉ ဢဝ်မႃးၼႂ်း ပေႃးဝႃႈ သၢၵ်ႈတၢၼ်းၵူၼ်းႁဝ်းၼႆႉ ပၼ်ႁႃၼႆႉ မၼ်းမီးၼမ်ၼႃႇ။ လူၺ်ႈတီႈဢမ်ႇလႆႈၶပ်ႉဢွၼ် လူၺ်ႈတီႈႁဝ်းဢမ်ႇလႆႈၸဵၼ်းၸႃးဝႆႉ မီးၼမ်ၼႃႇ။ ႁဝ်းတေတေႃႇသူႈပႄႉၼႅင်ႇၸိူင်ႉႁိုဝ်လႆႈၶႃႈ။ လွၵ်းလၢႆးမၼ်းၼမ်ၼႃႇၶႃႈလူး ၸွင်ႇၸႂ်ႈလႄႈ။ သႃႇတၢၼ်ႇမႃႇၼၼ်ႉၼႆႉ မၼ်းၸႂ်ႉလွၵ်းလၢႆးၼမ်ၼႃႇ။ ပၼ်ႁႃၵေႃႈလႄႈ မၼ်းဢမ်ႇမိူၼ်ၵၼ်ၶႃႈ။ ဝၼ်းၼိုင်ႈယဝ်ႉဝၼ်းၼိုင်ႈ တေၺႃးပၼ်ႁႃၼႆႉ ႁဝ်းဢမ်ႇမိူၼ်ၵၼ်ၶႃႈ ၸွင်ႇၸႂ်ႈၼႆ။ ထၢင်ႇဝႃႈ မိူဝ်ႈၼႆႉၺႃးယဝ်ႉ ထႅင်ႈဝၼ်းၼိုင်ႈ မၼ်းပဵၼ်ထႅင်ႈမဵဝ်းၼိုင်ႈ၊ ထႅင်ႈဝၼ်း မၼ်းပဵၼ်ထႅင်ႈမဵဝ်းၼိုင်ႈ။ မိူၼ်ၸိူင်ႉၼင်ႇဝႃႈ မၼ်းပိၼ်ႇသီယူႇတႃႇသေႇၼႃႇ၊ မၼ်းပိၼ်ႇလွၵ်းလၢႆးမၼ်းယူႇတႃႇသေႇ။ ၵွပ်ႈပိူဝ်ႈၼႆ ႁဝ်းတေတေႃႇသူႈပႄႉၼႅင်ႇၸိူင်ႉႁိုဝ်လႆႈၶႃႈ တီႈသႃႇတၢၼ်ႇမႃႇၼၼ်ႉၼႆႉ၊ ႁဝ်းတေတေႃႇသူႈပႄႉၼႅင်ႇၸိူင်ႉႁိုဝ် ပၼ်ႁႃၼၼ်ႉလႆႈၶႃႈ။ ဢမ်ႇလႆႈ၊ ပေႃးဝႃႈႁဝ်းလူၺ်ႈဢမ်ႇလႆႈသႂ်ႇၽုင်းတၢၼ်းၵူဝ်းၽြႃးပဵၼ်ၸဝ်ႈ၊ ပေႃးႁဝ်းဢမ်ႇမီးၽုင်းတၢၼ်းၵူဝ်းၽြႃးပဵၼ်ၸဝ်ႈ၊ ပေႃးႁဝ်းၶႃႈဢမ်ႇမီးၸဝ်ႈယေႇသုၶရိၸ်ႈ ႁဝ်းဢမ်ႇၸၢင်ႈပႄႉၼႅင်ႇလႆႈၶႃႈ ပီႈၼွင်ႉၶႃႈ။ ယၢၼ်ႇသူႇႁဝ်းၶႃႈ ယၢၼ်ႇသူႇႁဝ်းၶႃႈ မၼ်းလၢၵ်ႇလၢႆးထူးသၢၼ်းၼႃႇ၊ မၼ်းပိၼ်ႇသီဢေႃႈ၊ မၼ်းပိၼ်ႇပၼ်ႁႃပၼ်ဢေႃႈ၊ မၼ်းပိၼ်ႇၵူႈမဵဝ်းမဵဝ်းပၼ်ႁဝ်းၶႃႈ။ ၼင်ႇႁဝ်းတေ ပေႃးႁဝ်းႁဵတ်းလႆႈဢၼ်ၼႆႉ မၼ်းတေပၼ်ထႅင်ႈမဵဝ်းၼိုင်ႈ ပၼ်ႁႃၼၼ်ႉၼႃႇ။ ၼင်ႇႁဝ်းတေ ပေႃးႁဝ်းႁဵတ်းလႆႈယဝ်ႉလူး မၼ်းၵေႃႈတွင်ႈႁဵတ်းထႅင်ႈမဵဝ်းၼိုင်ႈ ၼင်ႇႁဝ်းတေသုမ်းၶႃႈၼႃႇ။ ၵူၺ်းၵႃႈဝႃႈ ပေႃးႁဝ်းမီးၸဝ်ႈယေႇသုၶရိၸ်ႈ ၽိူဝ်ႇတီႈႁဝ်းတေသုမ်းလႆႈၶႃႈ၊ ႁဝ်းဢမ်ႇသုမ်းလႆႈၶႃႈ။ ၵွပ်ႈပိူဝ်ႈသင်ၶႃႈ၊ ၵွပ်ႈပိူဝ်ႈႁဝ်းမီးၸဝ်ႈယေႇသုၶရိၸ်ႈ၊ ၵွပ်ႈပိူဝ်ႈႁဝ်းမီးၽုင်းတၢၼ်းၵူဝ်းၽြႃးပဵၼ်ၸဝ်ႈ၊ ၵွပ်ႈပိူဝ်ႈႁဝ်းမီးၺၢၼ်ႇၽြႃးပဵၼ်ၸဝ်ႈ ႁဝ်းတေဢမ်ႇသုမ်းၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႂ်ႈပၼ်ႁႅင်းပီႈၼွင်ႉႁဝ်းၶႃႈဝႃႈ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈ ဢၼ်ထူပ်းၺႃးၵူႈၸိူဝ်ႉၵူႈပိူင် ဢၼ်ႁဝ်းၶႃႈပဵၼ်ယူႇၵူႈၸိူဝ်ႉၵူႈပိူင်ၼႆႉ ယွၼ်းပီႈၼွင်ႉၶႃႈ ယႃႇပေတေႃႇသူႈႁင်းၵူၺ်းၶႃႈ၊ ယႃႇပေတေႃႇသူႈႁင်းၵူၺ်းၶႃႈ။ ႁဝ်းမီးၸဝ်ႈယေႇသုၶရိၸ်ႈ၊ ႁဝ်းမီးၽြႃးပဵၼ်ၸဝ်ႈ၊ ႁဝ်းတွင်ႈတေႃႇသူႈၵၼ်တင်းၽြႃးပဵၼ်ၸဝ်ႈၶႃႈ။ ၵွပ်ႈပိူဝ်ႈၼႆလႄႈ ၽြႃးပဵၼ်ၸဝ်ႈလၢတ်ႈဝႃႈ ႁႃမိူင်းၽြႃးပဵၼ်ၸဝ်ႈ၊ ႁႃၽြႃးပဵၼ်ၸဝ်ႈဢွၼ်တၢင်း၊ ႁႂ်ႈၽြႃးပဵၼ်ၸဝ်ႈဝႆႉတၢင်းၼႃႈၼႆၶႃႈဢေႃႈ။ ၵူၼ်းသိုၵ်း ပေႃးၵႂႃႇတၢင်းၼႃႈလႄႈတၢင်းလင်ၼႆႉ ၽႂ်တေတၢႆၼမ်လိူဝ်ၽႂ်ၶႃႈ။ ၵူၼ်းယူႇတၢင်းၼႃႈၼႆႉ တၢႆၼမ် ၸွင်ႇၸႂ်ႈၼႆ။ ဢေႃႈၶႃႈ ၵူၼ်းယူႇတၢင်းၼႃႈတေတၢႆၼမ်။ ၵွပ်ႈပိူဝ်ႈၼႆ ၸဝ်ႈယေႇသုလၢတ်ႈဝႃႈ ဢဝ်ၽြႃးပဵၼ်ၸဝ်ႈဝႆႉတၢင်းၼႃႈ။ ၵူၼ်းႁဝ်းၶႃႈ ဢဝ်တူဝ်ၸဝ်ႈၵဝ်ႇ ၶႂ်ႈၵႂႃႇဝႆႉတၢင်းၼႃႈတိၵ်းတိၵ်း ၸွင်ႇၸႂ်ႈၼႆ။ တိုၼ်ႇမႃးၵေႃႈ ၵဝ်တေၵိၼ်သင်ၼႆ ဢွၼ်တၢင်း၊ ၵဝ်တေႁဵတ်းသင်ၼႆ ၵဝ်ဢွၼ်တၢင်းဢေႃႈ။ ၵၢၼ်တေႃႇသူႈမၼ်းမိူၼ် တေႇလဝၼ်းမၼ်းမိူၼ်ၵၼ်၊ ၸီးဝိတ်ႉႁဝ်းၶႃႈ ဢၼ်တေတေႃႇသူႈယူႇ ၵူႈဝၼ်းၵူႈဝၼ်းၼႆႉ မၼ်းမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ႁဝ်းတွင်ႈမီးၽြႃးပဵၼ်ၸဝ်ႈ တၢင်းၼႃႈဢွၼ်တၢင်း၊ တိုၼ်ႇမႃးၵေႃႈ တွင်ႈၽြႃးၸဝ်ႈဢွၼ်တၢင်း။ ၽြႃးၸဝ်ႈ ၽြႃးပဵၼ်ၸဝ်ႈ မိူဝ်ႈၼႆႉ လုၵ်ႈတေႁဵတ်းဢၼ်ၼႆႉ၊ မိူဝ်ႈၼႆႉ လုၵ်ႈတေၵႂႃႇတီႈၼႆႈ၊ မိူဝ်ႈၼႆႉ လုၵ်ႈတေႁဵတ်းၸိူင်ႉၼႆၶႃႈဢေႃႈၼႆ ႁဝ်းလူဝ်ႇလႆႈၽြႃးပဵၼ်ၸဝ်ႈလၢတ်ႈ၊ ႁဝ်းလူဝ်ႇလႆႈလၢတ်ႈၽြႃးပဵၼ်ၸဝ်ႈ။ ႁဝ်းဢဝ်ၽြႃးပဵၼ်ၸဝ်ႈဝႆႉတၢင်းၼႃႈ၊ ၵွပ်ႈပိူဝ်ႈဝႃႈ ႁႂ်ႈၸဝ်ႈယေႇသုယူႇတီႈၼႅဝ်းၼႃႈၶႃႈဢေႃႈ။ ႁႂ်ႈၸဝ်ႈယေႇသုယူႇတီႈတၢင်းၼႃႈ၊ ပေႃးမီးပၼ်ႁႃသင် ၸဝ်ႈယေႇသုတေႁွင်ႉႁၢမ်ႈဢွၼ်တၢင်းၶႃႈ။ ႁဝ်းၵေႃႈပဵၼ်ၸိူင်ႉၶႃႈလႃႈ တေလႆႈပႄႉၼႅင်ႇၸွမ်းၸဝ်ႈယေႇသုဝႆႉၶႃႈ။ ဢၼ်ၼႆႉ ၵူၼ်းႁဝ်းၶႃႈ ဢမ်ႇပွင်ႇၸႂ်ၼွင်ႉၼႆႉ။ ၵူၼ်းဝႃႈ မိူဝ်ႈၼႆႉၵႂႃႇ မိူဝ်ႈၼႆႉႁဝ်းတေသူးတွင်းဢွၼ်တၢင်းၼႆ ၵၢၼ်ႁိပ်ႈၼႃႇ ၼေႃႈ။ မၢင်ၵမ်းဝႃႈ မိူဝ်ႈၼႆႉႁဝ်းလူဝ်ႇလႆႈၵႂႃႇၵႅဝ်ႈၼႆ ၵၢၼ်မၼ်းႁဵင်ႈၼႃႇ။ ဢၼ်ၼႆႉ ႁဝ်းဝႆႉၽႂ်ဢွၼ်တၢင်းၶႃႈ၊ ႁဝ်းဝႆႉတူဝ်ၸဝ်ႈၵဝ်ႇဢွၼ်တၢင်းဢေႃႈ။ ပေႃးႁဝ်းဝႆႉတူဝ်ၸဝ်ႈၵဝ်ႇဢွၼ်တၢင်း ပၼ်ႁႃ ၵၢၼ်တေႃႇသူႈၵေႃႈ ႁဝ်းလူဝ်ႇလႆႈသူႈႁင်းၵူၺ်းၶႃႈ။ ၵွပ်ႈပိူဝ်ႈဝႃႈ ၸဝ်ႈယေႇသုယူႇတၢင်းလင်ၵူၺ်းၶႃႈလူး။ ၵွပ်ႈပိူဝ်ႈၼႆ ပီႈၼွင်ႉၶႃႈ ဝၼ်းမိူဝ်ႈၼႆႉ ႁႂ်ႈႁဝ်းၶႃႈမီးၽုင်းတၢၼ်းၵူဝ်းၽြႃးပဵၼ်ၸဝ်ႈ၊ ႁႂ်ႈၸဝ်ႈယေႇသုၸွႆႈပၼ်ႁဝ်းၶႃႈ ၼႂ်းၵူႈသင်ႇၵူႈပိူင်သေၵမ်းၶႃႈ။ ၵွပ်ႈပိူဝ်ႈၼႆ ၶႃႈၶႂ်ႈလၢတ်ႈဝႃႈ တီႈမိူဝ်ႈႁဝ်းႁႅင်းလဵၵ်ႉႁႅင်းၵႄႇၼၼ်ႉ ၸဝ်ႈယေႇသုၵမ်ႉထႅမ်ႁႅင်းပၼ်ႁဝ်းၶႃႈ။ မိူဝ်ႈဢၼ်ႁဝ်းၶႃႈတေတူၵ်းၵႂႃႇၼၼ်ႉ ၸဝ်ႈယေႇသုၵမ်ႉၵႅမ်ပၼ်ႁဝ်းၶႃႈ ၼင်ႇႁဝ်းတေဢမ်ႇလႆႈတူၵ်းလူင်း။ မိူဝ်ႈႁဝ်းၶႃႈၽိတ်းတၢင်းၵႂႃႇၼၼ်ႉ ၸဝ်ႈယေႇသုပၵ်းပၼ် ပိူင်ပၼ်တၢင်းႁဝ်းၶႃႈ ၼင်ႇႁဝ်းၶႃႈတေလႆႈဢမ်ႇၽိတ်းၵႂႃႇ။ ဢၼ်ၼႆႉပဵၼ်တၢင်းၵူဝ်းၽြႃးပဵၼ်ၸဝ်ႈၶႃႈ။ ဢွၼ်ၵၼ်ဢၢၼ်ႇတူၺ်းတၢင်းလႂ်ၶႃႈ။ ၽြႃးပဵၼ်ၸဝ်ႈႁဵတ်းၵၢၼ်မိူဝ်ႈလႂ်ၶႃႈ။ ဢေႃႈၶႃႈ ၽြႃးပဵၼ်ၸဝ်ႈႁဵတ်းၵၢၼ်မိူဝ်ႈလႂ်။ ၵဝ်ၶႃႈပျေႃႇၸႂ်ၼႂ်းလွင်ႈတၢင်းဢၼ် ၵဝ်ၶႃႈႁႅင်းလဵၵ်ႉႁႅင်းၵႄႇ ၼႂ်းလွင်ႈတၢင်းဢၼ် ပိူၼ်ႈသႄႉသွမ်းၵဝ်ၶႃႈ ၼႂ်းလွင်ႈတၢင်းဢၼ်လႆႈၶၢမ်ႇ တၢင်းဢၼ်ယၢပ်ႇၽိုတ်ႇ လွင်ႈတၢင်းဢၼ်ပိူၼ်ႈၼိၵ်ႈၸၢၵ်ႈယိၼ်းသေးၵဝ်ၶႃႈ ၼႂ်းလွင်ႈတၢင်းဢၼ်ၵဝ်ၶႃႈၺႃးတၢင်းယၢပ်ႇၸႂ် ၵိၼ်းၸႂ် ပုၼ်ႈတႃႇၸဝ်ႈၶရိတ်ႈၸိူဝ်းၼၼ်ႉဢေႃႈ။ ၵွပ်ႈပိူဝ်ႈ ၵွပ်ႈလွင်ႈၼင်ႇႁိုဝ်လႄႈဝႃႈၸမ်ႉ မိူဝ်ႈဢၼ်ႁဝ်းၶႃႈႁႅင်းလဵၵ်ႉႁႅင်းၵႄႇၼၼ်ႉ ၽြႃးပဵၼ်ၸဝ်ႈပၼ်ႁႅင်းၵဝ်ဢေႃႈ။ မိူဝ်ႈၵဝ်ႁႅင်းလဵၵ်ႉႁႅင်းၵႄႇၼၼ်ႉ ၽြႃးပဵၼ်ၸဝ်ႈပၼ်ႁႅင်းၵဝ်။ ၼင်ႇၸႂ်ႈႁႃႉၼႆ မိူဝ်ႈႁဝ်းႁႅင်းလဵၵ်ႉႁႅင်းၵႄႇၼၼ်ႉ ၽြႃးပဵၼ်ၸဝ်ႈပၼ်ႁႅင်းႁဝ်းၶႃႈ။ ၵွပ်ႈၼႆ ၽြႃးပဵၼ်ၸဝ်ႈပၼ်ႁႅင်းမိူဝ်ႈလႂ်ၶႃႈ။ မိူဝ်ႈႁဝ်းမီးတၢင်းယၢပ်ႇ ၽြႃးပဵၼ်ၸဝ်ႈပၼ်တၢင်းႁႅင်းမိူဝ်ႈလႂ်ၶႃႈ။ မိူဝ်ႈပိူၼ်ႈသႄႉသွမ်းႁဝ်းၶႃႈၼေႃႈ မၢင်ၵမ်းႁဝ်းၶႃႈပဵၼ်ၵရိယႃႇမႃး သူၸဝ်ႈၵႂႃႇယုမ်ႇၸဝ်ႈယေႇသု ပဵၼ်ၼႆပဵၼ်ၼႆၼႆ ပိူၼ်ႈသႄႉသွမ်းႁဝ်းၶႃႈ။ မိူဝ်ႈပိူၼ်ႈသႄႉသွမ်းၼႆႉ ယႃႇလိုမ်းဝႃႈ ၸဝ်ႈယေႇသုပၼ်ႁႅင်းပီႈၼွင်ႉႁဝ်းၶႃႈ။ မၢင်ၵေႃႉၵေႃႈ ထွမ်ႇဢဝ်ၵႂၢမ်းၵူၼ်းသႄႉသွမ်းႁဝ်းၶႃႈ ၵမ်ႈၼမ်ႁေယဝ်ႉ ၶႂ်ႈလိုမ်းၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈဝႃႈ ယႃႇႁဵတ်းၼၼ်။ မိူဝ်ႈပိူၼ်ႈသႄႉသွမ်းတီႈႁဝ်းၼၼ်ႉ ႁဝ်းပဵၼ်သင်ၶႃႈလႃႇ။ ၽြႃးပဵၼ်ၸဝ်ႈပၼ်ႁႅင်းႁဝ်းၶႃႈယူႇၶႃႈ။ ယဝ်ႉၵေႃႈ ပဵၼ်သင်ၶႃႈလႃႇ။ မိူဝ်ႈထူပ်းၺႃးတၢင်းယၢပ်ႇၼႆၶႃႈဢေႃႈ ၽြႃးပဵၼ်ၸဝ်ႈပၼ်ႁႅင်းႁဝ်းၶႃႈ။ ၵွပ်ႈပိူဝ်ႈၼႆ လုၵ်ႈလၢင်းၽြႃးပဵၼ်ၸဝ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းၼၼ်ႉၶႃႈ မိူဝ်ႈႁဝ်းၶႃႈမီးတၢင်းယၢပ်ႇ မိူဝ်ႈႁဝ်းၶႃႈမီးၽေးၵူၼ်း မိူဝ်ႈႁဝ်းၶႃႈမီးၽေးၵၢၼ် မိူဝ်ႈႁဝ်းၶႃႈမီးၽေးၵူႈၸိူဝ်ႉၵူႈပိူင်ယူႇၼၼ်ႉ ၽြႃးပဵၼ်ၸဝ်ႈဢမ်ႇပွႆႇပႅတ်ႈႁဝ်းၶႃႈ။ ဢၼ်ၼႆႉ ပီႈၼွင်ႉလူဝ်ႇလႆႈယုမ်ႇမၢတ်ႈတမ်းၸႂ်ၼႂ်းၽြႃးပဵၼ်ၸဝ်ႈၶႃႈ။ ႁႂ်ႈၽြႃးပဵၼ်ၸဝ်ႈပၼ်တၢင်းလီၵၼ်ၼေႃႈ ပီႈၼွင်ႉၶႃႈ။ ႁႂ်ႈၽြႃးပဵၼ်ၸဝ်ႈၵမ်ႉထႅမ်ပၼ်ၼႂ်းၸီးဝိတ်ႉၶွင်ပီႈၼွင်ႉၶႃႈ။ ႁႂ်ႈၽြႃးပဵၼ်ၸဝ်ႈၸွႆႈထႅမ် ၸူဝ်ႈတႃႇဢသၢၵ်ႈပီႈၼွင်ႉၶႃႈ။ ႁႂ်ႈပီႈၼွင်ႉမၼ်ႈၵိုမ်းၼႂ်းၽြႃးပဵၼ်ၸဝ်ႈသေၵမ်းၶႃႈ။ ယဝ်ႉၵေႃႈ ႁႂ်ႈပဵၼ်လုၵ်ႈၽြႃးပဵၼ်ၸဝ်ႈ တီႈတဵမ်လူၼ်ႉလူၺ်ႈၽုင်းတၢၼ်းၶူဝ်းၽြႃးပဵၼ်ၸဝ်ႈ ႁႂ်ႈတေႃႇသူႈပေႉၼႄႇ မိူၼ်ၸိူင်ႉၼင်ႇတၼ်ႇယေႇလ ပေႉၼႄႇသၢင်ႇသီႈ မိူၼ်ၸိူင်ႉၼင်ႇတေႇဝိတ်ႉ မိူၼ်ၸိူင်ႉၼင်ႇတႃႇဝိတ်ႈ ပေႉၼႄႇ မီးတင်းသၢင်ႇသီႈၼၼ်ႉ ႁႂ်ႈပီႈၼွင်ႉႁဝ်းၶႃႈၵေႃႈ ပေႉၼႄႇပၼ်ႁႃပီႈၼွင်ႉႁဝ်းၶႃႈ လူၺ်ႈဢဵၼ်ႁႅင်းၶွင်ၽြႃးပဵၼ်ၸဝ်ႈ လူၺ်ႈၽုင်းတၢၼ်းၶူဝ်းၶွင်ၽြႃးပဵၼ်ၸဝ်ႈ လူၺ်ႈတၢင်းဢၼ်ၵမ်ႉထႅမ် လူၺ်ႈတၢင်းဢၼ်ၸွႆႈထႅမ်ၶွင်ၸဝ်ႈယေႇသုၶရိတ်ႈသေၵမ်းၼႆ ၶႃႈၶႂ်ႈလၢတ်ႈပၼ်ၸိူင်ႉၼႆၶႃႈ။ မိူဝ်ႈမီးပၼ်ႁႃ ပီႈၼွင်ႉယႃႇပေၸႂ်လဵၵ်ႉ၊ မိူဝ်ႈမီးပၼ်ႁႃ ယႃႇပေတၢင်ႇဢပျတ်ႈပိူၼ်ႈ။ ၵူၼ်းႁဝ်းၶႃႈ ပေႃးမီးပၼ်ႁႃၼႆ ၸင်ႇၵွႆႈၼႄပိူၼ်ႈ ၼႄၵေႃႉၼၼ်ႉ ၼႄၵေႃႉၼၼ်ႉ။ ဢၼ်ၼႆႉဢမ်ႇၸႂ်ႈပဵၼ်တၢင်းဢွၵ်ႇႁဝ်းၶႃႈ။ တၢင်းဢွၵ်ႇႁဝ်းၶႃႈၶိုဝ်း ႁဝ်းယုမ်ႇမၢတ်ႈတမ်းၸႂ်ၼႂ်းၽြႃးပဵၼ်ၸဝ်ႈသေလႄႈ တေႃႇသူႈဢသၢၵ်ႈႁဝ်းၶႃႈၵႂႃႇ။ ႁႂ်ႈၽြႃးပဵၼ်ၸဝ်ႈ ပၼ်တၢင်းလီၵၼ်ၼေႃႈ ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။